ဢေႃႈၶႃႈ မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶႃႈ တင်းမူတ်းတင်းသဵင်ႈၼႆႉၶႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၺႃးၵၼ်တင်းၶႃႈ ၼႂ်းယၢမ်းၵၢင်ၼႂ်ၸဝ်ႉ ဝၼ်းထီႉ 3 လိူၼ်ထူၼ်ႈ 6 ၼႆႉၶႃႈၼေႃႈ။ ပီ 2025 ပီတႆး 2119 ၼီႈၼႆႉၶႃႈ ပီႈၼွင်ႉၶဝ်ၶႃႈ။ ႁဝ်းမႃးထွမ်ႇငိၼ်း ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈ တပ်ႉသိုၵ်းၸိုင်ႈတႆး SSPP တင်း MNDAA ပိုတ်းယိုဝ်းၵၼ် တီႈၸႄႈဝဵင်းလႃႈသဵဝ်ႈ သိုၵ်းၵူဝ်းၵၢင်ႉတၢႆပႅတ်ႇၵေႃႉၼႆႉၶႃႈၼေႃႈ။ ႁဝ်းမႃးထွမ်ႇငိၼ်းၵႂႃႇၸွမ်းၵၼ်ၼႆႉၶႃႈဢေႃႈ။ ပူၼ်ႉမႃး မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 6 ပီ 2025 ၼႂ်းယၢမ်းၵၢင်ဝၼ်း 1 မူင်း တေႃႇပေႃးထိုင် 2 မူင်းပၢႆ 2 မူင်းၶိုင်ႈၼၼ်ႉၼႆႉၶႃႈၼေႃႈ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA လႄႈ သိုၵ်းၵူဝ်းၵၢင်ႉ MNDAA ပိုတ်းယိုဝ်းၵၼ် ၽၢႆႇတၢင်းဢွၵ်ႇဝၢၼ်ႈၼႃးလႆ ဝၢၼ်ႈၼိူဝ်လႄႈ ဝၢၼ်ႈၼမ်ႉလုၵ်း ႁိမ်းၸဝ်ႈမိူင်းဝၢၼ်ႈၼမ်ႉလုၵ်း ဢိူင်ႇႁၢင်ၼႃး ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼႆႉၶႃႈဢေႃႈ။ ဝၢႆးလင်ပၢင်တိုၵ်းၼႂ်းဢိူင်ႇၼမ်ႉမႃႉယဵၼ်ၵႂႃႇယဝ်ႉ သိုၵ်းတင်းသွင်ၸုမ်း ထိုင်တီႈဝၢၼ်ႈလႂ်ၵေႃႈ ၵိုတ်းဝႆႉတီႈၼၼ်ႈသေ သိုပ်ႇၽိူမ်ႉထႅမ်ဢဵၼ်ႁႅင်းသိုၵ်း ႁင်းၽႂ်မၼ်း ႁိုင်မႃး 1 လိူၼ်ယဝ်ႉ ၽွင်းတပ်ႉသိုၵ်းၸိုင်ႈတႆး SSPP SSA တူင်ႉၼိုင်ၵၢၼ်သိုၵ်း လုၵ်ႉတၢင်းဝၢၼ်ႈႁိူၼ်းလွၼ်ႉ တေၵႂႃႇတၢင်းဝၢၼ်ႈပုင်းထုၼ်ၼႆႉၶႃႈၼေႃႈ ဝၢၼ်ႈၼွင်မွၼ်းၼၼ်ႉ တင်းသွင်ၽၢႆႇ ၸင်ႇလႆႈပဵၼ်ပၢင်တိုၵ်းၵၼ်မႃး။ ၵူၼ်းၼႂ်းဢိူင်ႇႁၢင်ၼႃး ၵေႃႉၼိုင်ႈ သိုပ်ႇလၢတ်ႈၼႄၼင်ႇၼႆ။ ၽွင်းတပ်ႉသိုၵ်းၸိုင်ႈတႆး ဢွၵ်ႇဝၢၼ်ႈႁိူၼ်းလွၼ်ႉ လတ်းဝၢၼ်ႈႁၢင်ၼႃး တေၵႂႃႇတၢင်းဝၢၼ်ႈပုင်းထုၼ် ဝၢၼ်ႈၼွင်မွၼ်း ၼိူဝ်သဵၼ်ႈတၢင်းလူင် ဝဵင်းလႃႈသဵဝ်ႈ သီႇပေႃႉ ဝဵင်းလိူဝ်ႇ ၸႄႈၼၼ်ႉ ယူႇတီႈတပ်ႉသိုၵ်းၵူဝ်းၵၢင်ႉ MNDAA ၵေႃႈလၢတ်ႈဝႃႈ ယႃႇႁႂ်ႈတႆႇသဵၼ်ႈတၢင်းလူင်လႄႈ သိုၵ်းတႆးၵေႃႈ လုၵ်ႉဝၢၼ်ႈႁၢင်ၼႃး ၵႄႈၵၢင်ဝၢၼ်ႈႁိူၼ်းလွၼ်ႉ မွၵ်ႇလွၼ်ႉၼၼ်ႉ ၸင်ႇလႆႈလတ်းၵႂႃႇတၢင်းလိၼ်ၼႆၶႃႈၼေႃႈ။ ၸင်ႇလႆႈလတ်းၵႂႃႇတၢင်းလိၼ်ၼႂ်းထိူၼ်ႇ ၶိုၼ်ႈၵႂႃႇတၢင်းၽၢၵ်ႇၼိူဝ် ၶိုၼ်ႈၵႂႃႇတၢင်းၽၢၵ်ႇၼိူဝ် ၸဝ်ႈမိူင်းႁၢင်ၼႃး တေၵႂႃႇပွင်ႇသဵၼ်ႈတၢင်း ၼႃးလႆလႄႈ ၼမ်ႉလုၵ်းၼႆႉ ပဵၼ်သဵၼ်ႈတၢင်းလိၼ်သဵၼ်ႈၼိုင်ႈၼႆၶႃႈၼေႃႈ။ သဵၼ်ႈၼႆႉၵေႃႈ တေၵႂႃႇပွင်ႇသဵၼ်ႈတၢင်းလူင် သီႇပေႃႉ လႃႈသဵဝ်ႈ မိူၼ်ၵၼ်ဝႃႈၼႆ။ ႁဵတ်းၼၼ်သေ ယူႇတီႈတၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶီႇလူတ်ႉၶိူင်ႈ လမ်းၸွမ်းတၢင်းလင် တပ်ႉသိုၵ်းၸိုင်ႈတႆး SSPP SSA လႄႈ ယူႇတီႈတပ်ႉသိုၵ်းၸိုင်ႈတႆး SSPP SSA ၵေႃႈ ၸင်ႇၵႂႃႇဢဝ်တီႈယူႇလီလီႁေ ယိုဝ်းၵၼ်ၶိုၼ်းၼႆ ယိုဝ်းၵၼ်ၶိုၼ်းၼၼ်ႉၼႃႇၼႆ ၵူၼ်းၼႂ်းပိုၼ်ႉတီႈၵေႃႈ ၶိုၼ်းလၢတ်ႈၼႄၼင်ႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ထိုင်မႃးၼႂ်းဝၼ်းထီႉ 2 လိူၼ်ထူၼ်ႈ 6 ပီ 2025 ဢမ်ႇလႆႈငိၼ်းသဵင်ၵွင်ႈတႅၵ်ႇ တင်းသွင်ၽၢႆႇယဵၼ်ဝႆႉယူႇသေ ၽၢႆႇသိုၵ်းၵူဝ်းၵၢင်ႉ MNDAA ဢမ်ႇပၼ်ၵူၼ်းဝၢၼ်ႈႁၢင်ၼႃး ႁိူၼ်းလွၼ်ႉ ၵႂႃႇမႃးႁႃၵၼ် ၵူၼ်းၼႂ်းပိုၼ်ႉတီႈ ဢၼ်ယူႇဝႆႉၼႂ်းၵႄႈၵၢင်ပၢင်တိုၵ်း သိုပ်ႇလၢတ်ႈၼႄၼင်ႇၼႆ။ မိူဝ်ႈဝႃးၼၼ်ႉ ၶဝ်ယိုဝ်းၵၼ် ၽၢႆႇတၢင်းတပ်ႉသိုၵ်းၵူဝ်းၵၢင်ႉ MNDAA တၢႆပႅတ်ႇၵေႃႉ၊ ၽၢႆႇတပ်ႉသိုၵ်းၸိုင်ႈတႆး ဢမ်ႇမီးလွင်ႈမၢတ်ႇၸဵပ်းလူႉတၢႆသင်။ တပ်ႉသိုၵ်းၵူဝ်းၵၢင်ႉ ဢၼ်ၵိုင်ႉၵၢင်ႉထႅမ်ႁႅင်းသိုၵ်း လုၵ်ႉတၢင်းဝဵင်းလႃႈသဵဝ်ႈမႃး တႃႇၵႃးသီႇလမ်း ၶဝ်ႈမႃးတၢင်းႁၢင်ၼႃးၼၼ်ႉ ၶိုၼ်းဢွၵ်ႇမိူဝ်းၵႂႃႇတၢင်းၼွင်မွၼ်းၶိုၼ်း ၶမ်ႈဝႃး မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 6 ပီ 2025 ႁေ ယဵၼ်ၵႂႃႇဢေႃႈ။ လႆႈႁူႉဝႃႈ တွၼ်ႈတႃႇတေၵႄႈလိတ်ႈပၼ်ႁႃ ၼႂ်းၵႄႈၵၢင် တပ်ႉသိုၵ်းၸိုင်ႈတႆး SSPP လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ဢၼ်ပဵၼ်ယူႇၼႂ်းၸႄႈဝဵင်းသီႇပေႃႉ လႃႈသဵဝ်ႈ ယၢမ်းတေႃႈလဵဝ်ၼႆႉ ၽူႈယႂ်ႇၵူၼ်းလူင် ၼႂ်းတပ်ႉသိုၵ်းတင်းသွင်ၽၢႆႇ ၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းပၢင်သၢင်း ဢွင်ႈတီႈတပ်ႉသိုၵ်းဝႃႉ UWSA ၵုမ်းၵမ်သေတႃႉ ဢမ်ႇလႆႈၶေႃႈတူၵ်းလူင်းသင်ၵၼ်မႃး ႁႂ်ႈပဵၼ်တၢင်းၵၢၼ် ဝႃႈၼႆၶႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းႁူဝ်ၼႆႉၼႆၵေႃႈ လႆႈသုတ်းယဝ်ႉၵႂႃႇတီႈၼႆႈယဝ်ႉၼႆၶႃႈၼႃႇ။ သင်ဝႃႈ လၢတ်ႈၽိတ်းလႄႈ ဢၢၼ်ႇၶွင်ႉၶမ် ၶေႃႈလႂ်ပွတ်းလႂ်ၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈသေၵမ်းၼႆၶႃႈဢေႃႈ။ ပုၼ်ႈတႃႇၼႂ်းၶၢဝ်ႇငၢဝ်းယၢမ်းၵၢင်ၼႂ်ၸဝ်ႉၼႆႉၼႆၵေႃႈ မီးၵႃႈၼႆႉၵွၼ်ႇၼႆၶႃႈၼႃႇ။ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶႃႈ တင်းမူတ်းတင်းသဵင်ႈၼႆၶႃႈဢေႃႈ။